မႂ်ႇသုင်ၶႃႈ ပီႈၼွင်ႉၶေႃႈႁၵ်ႉ တင်းသဵင်ႈတင်းလၢႆတင်းလႄႈ မႃးမၢင်ႇၵဵမ်း Elden Ring ၵၼ်ထႅင်ႈ မၢႆ 37 ပေႃးဝႃႈၼႃႇ ပေႃးဝႃႈ လႆႈထိုင်မၢႆ 38 ဢႃႈ။ ယၢဝ်းၼၢၼ်းဢႃႈ မႂ်ႇတူၵ်းၶိုင်ႈၵဵမ်းဝႃႈ ပၢပ်ႈ တၢင်းၼႃႈသူၼၼ်ႉၼႃႇ။ ဢိူဝ်ႈ ၶႃႈ ပိုတ်ႇလၢႆတီႈယဝ်ႉဝႃႈ သွင်တီႈယဝ်ႉၼေႃႈ။ ပိုတ်ႇ ဢၼ်ပဵၼ်ၸုတ်ႇၾႆးဢႃႈ ၸုတ်ႇၾႆးပႅတ်ႇတီႈ တေလႆႈၵႂႃႇမၢင်ႇ လႆႈၵႂႃႇမၢင်ႇပွတ်းလႄႈ ဢၼ်မီးၼႂ်းတၢင်းတီႈၼႆႉ။ ပၢပ်ႈ ၸုတ်ႇၾႆးသၢမ်တီႈ။ ဢူဝ်ႈ မႃးၼႃႈပိူင်လိူဝ် ၵဵဝ်ႇမူတ်းလိူဝ်။ ႁႃၸႂ်ႉထႃႈယၢင်ႇ သွင်သၢမ်ၵမ်း။ ႁၼ်တမ်ႇမတႃႇၵေႃႈ ႁႅင်းဢဝ်လူးၼႄႇ။ ယၢင်ႇၸႂ်ႉထႃႈယၢင်ႇ ဢိူဝ်ႈ ဢၼ်ၼႃႇၶႃႈဝႃႈလႄႈ ပိုၼ်ၵၢင်ဝဵတ်ႉ ယၢင်ႇလႄႈ ၼၼ်ႉ တၢင်းၼိူဝ်သုတ်းသုတ်း မီးတီႈဝတ်ႉ တၢင်းဝတ်ႉ။ ၶဝ်ႈဢၢႆႈၼွင်ႉ ၶဝ်ႈလၢပ်ႈၽေးဝႆႉယဝ်ႉမႃး။ တၢင်းဝတ်ႉ တၢင်းဝတ်ႉ ၵႂႃႇထႅင်ႈ တၢင်းလင် ယၢပ်ႇဝတ်ႉၵႂႃႇ မၢင်ပွတ်းတူဝ်လႅၵ်ႈဢႃႈ။ ၵဵပ်းၶွင်ၵွၼ်ႇ။ ႁိၼ်သီၶၢဝ် ပၢတ်ႇ ပိဝ် ၶိုၼ်ႈၵႂႃႇၼိူဝ်ဝူၼ်ႉယဝ်ႉ ၶိုၼ်ႈၼႃႈထႅင်ႈၸၼ်ႉယဝ်ႉ။ ယဝ်ႉဢႃႈ မႃးၺႃးပွတ်းတႄႉ ပွတ်းမင်းၵွၼ်း မႅင်ၼႃႇ တၢႆၵေႃႈၵိူတ်ႇတီႈႁိမ်း လိမ်းမလေးၵႃး ၸိူဝ်းၼႆႉလႄႈ ၸမ်ၸမ်ၼႆႉၼႃႇ။ လိူတ်ႈၽၼ်ၼမ်ၵေႃႈ ဢမ်ႇလူဝ်ႇၵေႃႈ လိူတ်ႈၽၼ်ၼမ်ၵေႃႈ တၢႆပွႆႇပွႆႇၼႃႇ ၵေႃႈတၢႆလႆႈမႃးၵိူတ်ႇၼႆၼႆႉ သဵင်တဝ်ႈသူင်ၶမ်းယင်းဝႃႈ ၵွင်ႉၵႅင်ႉ ၵွင်ႉၵႅင်ႉ။ ယူႇလႂ် တဝ်ႈလိူတ်ႈ မၼ်းၶႂ်ႈယွင်ႈဢႃႈ ၵမ်းၵႂႃႇမႃးဢဝ် ဝႃႈမၢင်ဢၢႆႈၼၼ်ႉ လိူတ်ႈယွမ်းၵႂႃႇမႃးဢဝ် ပတ်းပႅပ်ႉ ဢဝ်ပပ်ႉဢွၵ်ႇမႃး။ ယူဝ်ႉ ပီႈႁဝ်းၶႂ်ႈၺႃးယင်ပီႈ တွင်ႈလူဝ်ႇၽႆးဢဝ်လႄႈ မၢင်ၽိတ်းတဝ်ႈႁဝ်းဢႃႈ သုမ်းလိူတ်ႈလိူဝ်။ တိတ်းၵွၼ်ႇလႆႈပဵပ်ႇဝႆႉ။ Oh my god. ယွၼ်းလုၼ်းၼမ် ယိၼ်းၵိၼ်ၵႃႈၵႆႇၵွၼ်ႇ။ ဢူဝ်းႁူဝ်း ဢၢႆႈႁိူၺ်း တူပ်းယၢင်ႇလဵဝ်လႄႈ။ ႁိူၺ်း ယင်းၶႃႈ ၽၢပ်ႈမၢင်ၸိူဝ်းဝႃႈ။ တၢႆ တၢမ်းၼၼ်ႉလႄႈ မႅင်ႇဢိူၺ်း ၽိတ်းတူႈပၢတ်ႇဝၼ်း ပုမ်တဵမ်တဵမ် လိူတ်ႈယွမ်းဢိတ်း ၵိူတ်ႇၸမ်ၸမ်ၵၼ် ပေႃးမႆႈပေႃးလိူတ်ႇၵၼ် လႆႈလႅၼ်ႈၵႆၶႃႈ။ ၶႄႈပပ်ႉပိပ်ႉပပ်ႉပပ်ႉၼႆၵေႃႈ လႆၶွင်ႈမႂ်ႇဢႃႈ။ ၼႆႉမႃး ၶႂ်ႈႁူႉယဝ်ႉ ထွတ်ႇသိူဝ်ႈမႃးဢဝ်လူး။ ဢၼ်ၼၼ်ႉၵေႃႈ ၸႂ်ႉလႆႈယူႇၼေႃႈ။ ပပ်ႉမႅင်ႇသွင်ဢၼ်လူး။ ၼၵ်းလိူဝ် ပပ်ႉယွင်ႈလႄႈဢွၵ်ႇ တၢမ်ႇ ၼၼ်ႉမၼ်းၵေႃႈ လၢတ်ႈယႂ်ႇ ပပ်ႉသွင်ဢၼ် ႁူႉဝၢင်း တေၸပ်းတင်းသွင်ဢၼ် ႁူႉၼႃႇ တေၸပ်းလႄႈ ႁူႉ။ ၵၼ်ႉၵိၼ်ၼိူဝ်ႉၵႆႇ ၶႃၵႆႇမႃးၵႆႈမေႃႈ။ ၸိုင်ႈလုၼ်ႈလုၼ်ႈ ၸိုင်ႈလုၼ်ႈလုၼ်ႈ။ Oh my god. မၢင်ပၼ်ၶႆႇၼႆႉ။ ဢူၺ်း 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 ယွၼ်းတႅင်းႁူဝ် တႅင်းႁူဝ်ပိတ်ႉသၢၵ်ႈ။ တိုၵ်ႉဝႃႈတေတႅင်း တေၽၼ်းႁူဝ်ၵႂႃႇ သၼ်ႇလၢပ်ႇလၢၼ်ႇမၼ်းႁႅင်း။ လႆႈငဝ်ႈပၢႆၶႂၢၼ်မႃးၵွၼ်ႇဝႃႈ။ ငဝ်ႈၼႆႉပဵၼ် ယႂ်ႇဝႃႈ ငိူၺ်ႈငဝ်ႈၼႃႇ ပဵၼ် တေလႆႈႁွင်ႉဝႃႈ မၼ်းႁွၵ်ႇၵေႃႈ ဢမ်ႇၸႂ်ႈၶႃႈ မိူၼ်ၼင်ႇဝႃႈ မေႃလၢတ်ႈႁႄႉ ပေႃးႁွၵ်ႇၼႆႉ မၼ်းပဵၼ်လႅမ်လႅမ်ၼႆႉ ဢၼ်ၼၼ်ႉ မၼ်းမိူၼ်ၼင်ႇဝႃႈ လၢပ်ႇဢႃႈ မၼ်းလႅမ်ဢႃႈ မၼ်းမီးၶူမ်းမိူၼ်လၢပ်ႇဢႃႈ ၵေႃႈၼႃႇၵၼ်ႇၼမ်ယၢဝ်းဢႃႈ ငဝ်ႈ ၵႂၢမ်းတႆးဝႃႈ ငဝ်ႈဢိူဝ်ႈ ၵေႃႈယဝ်ႉ ႁူႉ ၽႂ်ႁူႉၵေႃႈ မႃးလၢတ်ႈၼႄၽွင်ႈ။ ၼွင်ႉၼွင်ႉၵေႃႈ လႆႈႁူႉၵေႃႈ မႃးလၢတ်ႈၼႄပီႈၽွင်ႈ တီႈဢိၼ်ႇပွၵ်ႉ ၶဝ်ႈၸႂ် ၵႂၢမ်းတႆး။ ပီႈဢမ်ႇပေႃးၶျဵဝ်ႈၶျၢၼ်ႇ။ ပီႈၵေႃႈ ႁူႉယူႇတီႈလႂ်ၵေႃႈ တိုင်ႇ ႁိူၺ်း ႁိူၺ်း ပီႈႁႅင်းပီႈ မႃးၼႃးမူတ်း ဢမ်ႇႁႅင်းဢႃႈ။ ဢူဝ်ႈ ရပိူတ်ႇၾူင်းၸပ်းယႃႈ ဢၼ် ထဵပ်ႈၽယႃးၵွၼ်းၼႆႉၵေႃႈ ၽွင်းသပူႇယႂ်ႇ ထဵပ်ႈၽယႃးၵွၼ်း ဢၼ်ၼၼ်ႉပဵၼ်ယႂ်ႇ ဢၼ်ၶႃႈဢဝ်မႃးၵႆႉတူၼ်ႈၶလိပ်ႉၼႃႇ ပဵၼ်ဢၼ် ဢမ်ႇၸႂ်ႈတူၼ်ႈၶလိပ်ႉ ၶလိပ်ႉ 36 ၵေႃႈပဵၼ်ဢၼ်လဵၵ်ႉ ဢၼ်ၼၼ်ႉပဵၼ်ဢၼ်ယႂ်ႇ။ မီးၸႃႉလဵၵ်ႉ ၸႃႉယႂ်ႇ ၸႃႉလီ ၸႃႉငၢမ်း ဢိူဝ်ႈ မႃးလူး။ ၸမ်ၵၼ်ၼႃႇ ယွၼ်ႉၵႂႃႇငွၵ်ႈငႅၵ်ႈတူၺ်းတၢင်းၼႆႉဢိတ်း။ ငွၵ်ႈငႅၵ်ႈတူၺ်း ငွၵ်ႈငႅၵ်ႈတူၺ်း ၼမ်ႉတူင်ႇ ၼမ်ႉတူၵ်း။ ပိဝ် မႃႉၵတ်ႉၶႅၼ်ႇ လူင်းဢၼ်ၼႆႉလႆႈၼႃႇ မီးမၢၵ်ႇမႆႉၶမ်းၼႆႉ ၼၼ်ႉၼႃႇ တၢင်းၼႆႉ ၶွင်ႉၸႂ်ၼႃႇ တူၺ်းတၢင်းၼႆႉၵေႃႈ ပႆႇလႆႈၵဵပ်းၶွင်မူတ်းယဝ်ႉၼႃႇ ၵမ်းၶွင်ႁၢႆ ၶွင်တူၵ်းႁၢႆၵေႃႈ တီႈၶဝ်ၺႃးၾႆးၽႃႇတီႈ ယေႇ လႆႈမႃးၼႃႈမႃးထႅင်ႈ တဝ်ႈသွင်တဝ်ႈ။ โย โย เย เย ตายคู่แล้วมั้ง ตายคู่เตะ ตายหมดหมด สู สูเก่าเฮาฮา ၸင်ႇၵွႆႈမႃးၺႃးၵၼ်မႂ်ႇ ၸၢတ်ႈၼႃႈၶႃႈပီႈ ၸၢတ်ႈၼႃႈ ဢမ်ႇၸႂ်ႈလေႃႇၼွင်ႉ ပီႈတၢႆၵေႃႈ သူၵိူတ်ႇမႂ်ႇဢႃႈ။ ထိုင်ပီႈတေဢမ်ႇတၢႆ ပီႈၼၢင်းၽွၼ်း ၼွင်ႉၶဝ်ၵေႃႈ ၵိူတ်ႇမႂ်ႇဢႃႈ။ ႁွႆႈၽႃႉယင်ဝႃႈ ၸိူဝ်းလႃႇ။ ႁွႆႈလူင်ပူႇဝတ်ႉသဝ်ႉလိၼ်ယူႇ။ ဢူၺ်း တၢင်းတၼ် ဢူၺ်း တၢင်းၶၢတ်ႇ ဢူဝ်း။ ဢူဝ်း တၢင်းၶၢတ်ႇထႅင်ႈၵမ်း။ ဢူဝ်း တၢင်းလပ်းသိင်ႇ။ ဢေႃႈ မီးၶွင်ယူႇ ဢႅပ်ႇပႅပ်ႉဝႆႉၼႃႇ။ တေမႃးပႅပ်ႉၵႆ။ ဢေႃႈ ပိၼ်ႇမႃးၽၢၼ်ႇလႆႈဝႃႈ။ သပၢႆးၸႂ်ဢဝ်ဝႃႈ ၼၼ်ႉလႄႈ လူဝ်ႇၵႂႃႇလူင်းတိၼ်ၶႃႈ ၵႂႃႇမႃးၵႆၼႆႉ။ တၢင်းၼၼ်ႉၶိုၼ်ႈလႆႈဝႃႈ။ ႁူႉၼႃႇၶႃႈ ယၢမ်းၶိုၼ်းၼႆႉၵေႃႈ ပီႈသူ ယၢမ်းၶိုၼ်းဝႃႈ ဢၢႆႈၼွင်ႉၼႃႇ။ ဢၢႆႈၼွင်ႉ ၶႂ်ႈၵႂႃႇၶိုၼ်ႈၵေႃႈ ၶိုၼ်ႈလႆႈလႄႈ ယႃႇၶိုၼ်ႈၵေႃႈ ဢမ်ႇႁူႉ။ ၽိူဝ်ႇမီးတၢင်းၶိုၼ်ႈ ၶိုၼ်းမႃးလၢတ်ႈၼႄပီႈသူၽွင်ႈၼႃႇ။ လူင်းမႃးၼႆႉ မႃးၵဵပ်းမၢၵ်ႇမႆႉသီၶမ်း မၢၵ်ႇမႆႉသီၶမ်း ဢလၢမ်ႇလိူင်ႇလွင်ႇ။ ႁဝ်းၵေႃႈ ၵႂႃႇၵျွၵ်ႉ ၵႂႃႇၽၢႆႇပုၼ်ႉသဝ်း ၵႂႃႇၵဵပ်း ၵုၼ်ၸႄႈလၢပ်ႇႁိၼ် မၢႆၵုတ်ႉ ၶိုၼ်ႈလႆႈ တင်ႈသၢၵ်ႈၶဝ်ႈၵႂႃႇထႅင်ႈၵမ်း ပပ်ႉ ယႃႇႁႂ်ႈပီႈတွင်ႈၸႂ်ႉမႃး။ ၶွပ်ႈၸႂ်ယႂ်ႇၼမ် ပီႈမႃး တီႈမႃးၸွႆႈလိူဝ်ၶႃႈ ၼႂ်းဝၼ်းမိူဝ်ႈၼႆႉ။ ပီႈမႃးဝႃႈ ၵဝ်ၵေႃႈၸွႆႈမႃးတင်းၵဵမ်းမႃး ယေးၼၢင်းဢိူဝ်ႈ ဝႃႈ တႄႉၵေႃႈ ဢမ်ႇယိၼ်းၼႃႇ ၶႃႈၵေႃႈ ဢမ်ႇယိၼ်းၵေႃႈ။ တၢင်းၼႆႉ မီးတၢင်းၵႂႃႇၼၼ်ႉၼႃႇ၊ တၢင်းလပ်ႉ ၵႂႃႇႁႃပွၵ်ႈၵႃႉ။ ဢူဝ်း ၶူင်းႁႅင်ႇလုၼ်းၶွင်လီ။ ၸႂ်ႈပွၵ်ႈၵႃႉလုၼ်းၼႃႇ၊ မီးပွၵ်ႈၵႃႉ ပွၵ်ႈၵီႈယၢင်ႇလုၼ်းၼႃႇ။ ၸွင်ႇၽိတ်းတၢင်းထႅင်ႈယဝ်ႉ သေႃးရီႇ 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 ငႃးပီး ငႃးပျေႃး ငႃးလၢႆး ငႃးလၢႆး ဢမ်ႇပေႉငႃးလေႃႇ မၢၵ်ႇၵေႃႇဢမ်ႇပေႉ မၢၵ်ႇႁႃႈၶူဝ်း ၺႃးမၢၵ်ႇႁႃႈၶူဝ်းတႄႉ ႁူဝ်ၶႆႈၵႂႃႇၵေႃႉလႂ်ၵေႃႉၼၼ်ႉၼႃႇ။ ၶွင်ၼမ် ပႆႇၸႂ်ႉၶူင်းႁႅင်ႇလူၼ်းဢႃႈ ၵူဝ်ယဝ်ႉ ၵူဝ်ယဝ်ႉၸၢတ်ႈပီႈၼူၸိူင်ႉၼႆ။ ၶႃႈယၢမ်ႈမီးတႆးၵေႃႉလဵၼ်ႈၵဵမ်းမႃးၼႂ်းၸွမ်းၶႃႈၵွင်ႉ ယဝ်ႉၵေႃႈ ၶဝ်လၢတ်ႈဝႃႈ ၽၢမ်းၶူင်းႁႅင်ႇလူၼ်းၸွမ်းၼူၸိူင်ႉၼၼ်လႆႈဝႃႈ။ ၶႃႈဢမ်ႇလႆႈဝႃႈလႃႇ ဝႃႈၶႃႈၼူဢမ်ႇႁူႉလၢႆတူဝ်ၼႃႇ ၸူဝ်ႈလဵၼ်ႈမႃးၼႃႇ။ ဝႃႈၶူင်းႁႅင်ႇလူၼ်းၽၢမ်းတီႈၼူၵေႃႈလႄႈ ဢမ်ႇႁႃယၢပ်ႇဝႃႈၼႃႇ။ လဵၼ်ႈမႃးၼမ်ပႆႇ လဵၼ်ႈၶႃႈၼူမႃး ဢမ်ႇယွမ်း 30-40 ဢဝ်ယွၼ်ႉၼႆၼႃႇ တႄႉမႃးလႆႈတီႈၼူဝႆႉပေႃး မၼ်းမီးတီႈၽၢမ်းယူႇဝႃႈ။ ၵေႃႈႁႃဝိတ်ႉတူၺ်းလၢႆးမႆႉ မႃးလၢတ်ႈၼႄတႆးၵေႃႉႁေႃယူႇ တႆးၵေႃႉႁေႃၶႂ်ႈလႆႈမိူၼ်ၶႃႈ။ ယႃႇႁိမ်ၵၼ်ပီႈၼူ လႆႈၵူႈတူဝ်။ ဢူဝ်းပႃႉ ၾႅမ်ႇမလီႇ။ သဵင်တဝ်ႈၸူႇၸီယၢင်ႇ ၵိင်ႇၵွင်ႇ ၵိင်ႇၵွင်ႇၵႅဝ်ႈထႅင်ႈဢႃႈ။ ၼမ်ႉတဝ်ႈလိူတ်ႈယဝ်ႉ။ ၸႂ်ႈတႄႉ။ ယွၼ်းႁႄဝႃႈၼႆၵေႃႈ ႁိူၺ်း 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 ႁိူၺ်း။ ဢူဝ်းႁူဝ်း ဢူဝ်းႁူဝ်း ၼရူၵ်ႉ။ แถวนี้แม่งเถื่อน ไม่แน่จริงอยู่ไม่ได้ ปึ้ง ဢူဝ်းႁူဝ်း ထၼူး ထၼူးပၵ်း ပူပ်ႉပွင်ႇ မၼ်းတေလႆႈႁႅင်းႁႅင်းၵေႃႈ ထၼူးဝဵတ်ႉ ဢိူဝ်ႈ ၸၢင်ႈပဵၼ်ထၼူးမႆႉထမ်ႇမတႃႇတႄႉ ၶႃႈတၢႆယဝ်ႉၼႆၼႃႇ ပူပ်ႉပွင်ႇလူး။ ၺႃးႁူဝ်ၸႂ်ၶႃႈလီလီ။ ၺႃးသိုဝ်ႈမေႃႁူဝ်ၸႂ်ဢွၼ်ႇပီႈၼႆႉလီလီ။ ဢၢႆႈၼွင်ႉၵေႃႈ မႃးလႆႈၺႃးမႃး ဢၢႆႈၼွင်ႉၵႂၢႆးထၼူး။ ဢူၺ်း မၢႆၵူၼ်ႉ။ ၶေႃႈလီ ႁႅင်းပႅပ်ႇသုတ်းသုတ်းဝႆႉလူၺ်ႈ။ ၶေႃႈသေ 1,000 ၵမ်းၼႆႉ ၽႂ်ၸွင်ႇလႆႈယုၵ်ႉလႆႈၶိုၼ်ႈမႃး၊ ၽႂ်ၸွင်ႇလႆႈၵိင်ႇဝႄႈလႆႈထႅင်ႈၵမ်းမေႃႈ။ Oh my god. ဢူဝ်း พระเจ้าของข้า ဢိူဝ်ႈ ဢိူဝ်ႈ ၸိုင်ႈလုၼ်ႈလုၼ်ႈ ၼႃႇႁႃႉ ပႅပ်ႈသဝ်ဝႅတ်ႉ မၼ်းတိူဝ်ႉတၢႆၼႆႉ။ Oh my god. တွင်းပၼ်ႇဢိတ်းၶႃႈပီႈ ၶႃႈလၢတ်ႈၽိတ်းပႅတ်ႈၼႃႇ။ ယင်းပီႈယိုဝ်းၸပ်းလိၼ်ဢႃႈ ၼၼ်ႉပီႈ။ လႆႈဝေးလႃးၵႂႃႇ ယွမ်းမႃးဝၢၼ်ႈ ယွမ်းမႃးထူတ်ႈဢဝ်မႃး ယိုဝ်းလဵမ်ႈၵႆဢႃႈ။ ပိုတ်ႇဝႆႉလၢႆလၢႆ ယၢၼ်ၼင်ႈ ၵမ်းၵႆႉမႃး ဝႃႈပႆၶိုၼ်းၵႂႃႇ ပိုတ်ႇတၢင်းၵႂႃႇႁႃတီႈႁႆ သုပ်ႉပိူဝ်ႇႁႆ မၢင်ပွတ်းထႅင်ႈ တူဝ်ငၢၼ်းပွတ်းၵႂၢင် ၵႂၢင်ဝိၺ်ႇၺၢၼ်ႇ။ ဢမ်ႇႁူႉဝႃႈ ပိုတ်ႇၽႆးလၢႆတီႈလၢႆၸုတ်ႇယဝ်ႉ ဢမ်ႇႁူႉၼႆၼႃႇ။ ဢမ်ႇလႆႈၼပ်ႉ ပေႃးဝႃႈ လိူဝ်ပွၵ်ႈၵႃႉထႅင်ႈၵေႃႈ မၼ်းဢမ်ႇလႆႈၵႂႃႇႁႃ ဢဝ်ၵႂႃႇႁႃပွၵ်ႈၵႃႉၵွၼ်ႇၼႃႇ မၼ်းပဵၼ် တေလႆႈသိုဝ်ႉ ဢူၺ်း မီးၸဝ်ႈသူင်ၶမ်းဝႃႈ ၸူမ်းၼမ်ၼမ် လွတ်ႈၵေႃႈ ပီႈလႆႈပၢႆႈႁႅင်း ၸဝ်ႈသူင်ၶမ်း တင်ႈထႃႈ တင်ႈထႃႈၸဵပ်း။ ၼႆႉၼႄႇ။ ဢူဝ်း တိုၵ်ႉမီးသဵင်တိုပ်ႉတိၼ် တၵ်းတၵ်း တၢင်းတူဝ်ၼႆႉ။ ဢူၺ်း မႂ်ႇသုင်ၶႃႈ ပီႈပူ ၵူတ်ႉပေႃႈၵူတ်ႉမႄႈပူ လႆႈပူတူဝ်လဵဝ် ၵိၼ်ၵၼ်တင်းမူႇဝၢၼ်ႈၼၼ်ႉ ဝႃႈၵၼ်ၼႆ ၸိူင်ႉၼႆယူႇ။ ဢူဝ်ႈ ၼၼ်ႉၼႃႇ ၶႃႈဢီႈလွင်ႈဢႃႈ ၶႃႈၵၼ်လႆႈဢႃႈ လႆႈ လႆႈသႂ်ႇၶူဝ်းၼႆႉ။ မႃးၼႆႉ မႃးႁႃပွၵ်ႈၵႃႉဢႃႈ လိုမ်းတၢင်းဢႃႈ မိူဝ်ႈၵႆႈ။ တေလူင်းမႃးတၢင်းတူဝ်ၼၼ်ႉၼႃႇ ယႃႇၼႅတ်ႈၶိုၼ်ႈၵႂႃႇ ၽႂ်ၶိုၼ်ႈၵႂႃႇမိူင်း တိုၵ်ႉလူင်းမႃးလႆႈ ယၢမ်းပိတ်းဢၼ်ၼၼ်ႉ ပေႃးတိုၵ်ႉၶိုၼ်ႈဢၼ်ၼႆႉ တေပိတ်းၼႃႈႁဝ်း ပၢၵ်ႇပၢၵ်ႇ ၽိတ်းၶူဝ်းၼႃႇ ပိတ်းတေႃႇႁဝ်း ဝႃႈတူၵ်းဢႃႈ။ ဢူၺ်း လိုမ်းမီးၼႃႇ ၼင်ႈတူင်ႇဝႃႈ ႁႂ်ႈယွင်ႈဢႃႈ ႁၼ်လူင်းဢႃႈ။ မၼ်းၼၼ်ႉ မၼ်းၸႂ်ႈဝၼ်းတၢႆၶွင်မၼ်း ပွႆႇဝႆႉၵွၼ်ႇ။ ပွၵ်ႈၵႃႉယူႇတၢင်းတႂ်ႈၼၼ်ႉလႄႈ လူဝ်ႇလႄႇသေတီႈယွၼ်ႉၼၼ်ႉလူး။ ၼင်ႈထွမ်ႇပွၵ်ႈၵႃႉသေတီႈယွၼ်ႉၵၼ်။ လီထွမ်ႇတႄႉၶႃႈပီႈ။ ပေႃးတၼ်းတၼ်း သုၵ်ႉၶၢဝ်းယၢမ်း။ Oh, a customer. မႃးၶၢႆ ၽႂ်ဝႃႈမႃးၶၢႆၼႆ ဢွပ်ႇဢွပ်ႇၼႆ မီးယၢတ်ႇတူဝ်ဢွၼ်ႇၼၼ်ႉ သိုဝ်ႉဝႆႉ သိုဝ်ႉဝႆႉ တိၵ်းယၢတ်ႇတူဝ်ဢွၼ်ႇၼႆႉ ၶွင်ၸမ်ပဵၼ်။ ၵုၼ်ၸႄႈလၢပ်ႇႁိၼ်ၵေႃႈ သိုဝ်ႉဝႆႉ မီးၶၢႆသပ်းယၢႆ။ ၶႃႈပျေႃႇၵေႃႈ သိုဝ်ႉဝႆႉဢဝ်ၵႂႃႇ ဢမ်ႇပေႃးၵၢင်ႈ။ သပူႇ ႁႂ်ႈၼမ်ႉမၼ်း ႁႂ်ႈမၼ်းမတ်ႉၸိူၵ်ႈ။ ဢၼ်ၼႆႉယဝ်ႉ ႁႂ်ႈၼမ်ႉ မိူဝ်ႈၵႆႈ ႁႂ်ႈၼမ်ႉမၼ်းၼေႃႈ။ ဢၼ်ၼႆႉ ၼိူဝ်ႉႁႅင်ႈ သီတၢင်ႇ ဢဝ်လပ်ႉ လႄႈၵေႃႈ ယင်းဝႃႈ တူဝ်ဢွၼ်ႇၽီသိူဝ်ႈ ဢူၺ်း 7,500 လႄႈဝႃႈ ၽႅင်ပႆၼႆဝႃႈ။ ၶၢႆလႆႈၸွမ်းၼေႃႈ မႃးၶၢႆလႄႈ။ Goodbye ပၢႆႈၶႃႈပီႈ ပၢႆႈမိူၼ်ၵၼ်။ မူတ်းထုရၵႃႇပီႈယဝ်ႉဢႃႈ ၶႃႈသိုဝ်ႉၶွင်ယဝ်ႉ မူတ်းယဝ်ႉၼႃႇ။ ဢူဝ်ႈ ငၢႆႈ ငၢႆႈမွၵ်ႇမႆႉၽိတ်းၼေႃႈ။ ဢဝ်လုၵ်ႈၼွင်ႉၵွၼ်ႇ။ တေတၢႆယဝ်ႉၼႃႇ တေတၢႆယဝ်ႉၼႃႇ ၵမ်းသုတ်းထၢႆႉယဝ်ႉၵေႃႈ ၵမ်းလိုၼ်းသုတ်းယဝ်ႉၵေႃႈ ၼႃႇ သူ ဢူၺ်း ယႃႇၶိတ်ႉၵွၼ်ႇ တေတၢႆ ပၢပ်ႈ လႆႈဢဝ်ၵႃႇထႃႇယႃၽိတ်းမႃးၵေႃႈ လူဝ်ႇဢဝ်ယႃၼႆႉလႄႈ လၢႆယႃ ယႃလႆႈမိူၼ်ၵၼ်။ ႁၢင်ႈဝႆႉၵႃႈ ႁၢင်ႈဝႆႉထႅင်ႈၺႃးဢၢႆႈမိုၵ်း။ ဢူဝ်ႈ ဢၢႆႈမိုၵ်း ဢၢႆႈမိုၵ်းပၢႆႈယဝ်ႉၼႃႇ။ ပၢႆႈပႅတ်ႈလုၵ်ႈဢွၼ်ႇႁေယဝ်ႉ။ မႃး မႃးၵေႃႈ ဢဝ်လုၵ်ႈမႃးတၢႆမူတ်းဝႆႉၼႃႇ။ မႃးဢဝ်ႁႄႉ မႃးဢဝ်ႁႄႉ ပၢင်ႇ ဢူဝ်ႈႁူဝ် ဢၼ်လႂ်ၵၼ်ဝႃႈၼႆႉ ၼႆဝႃႈၼႃႇ။ ဢူဝ်ႈႁူဝ် ၵူၼ်းယိင်းၼႆႉၼႃႇ ၶႅၼ်လူင် ပီႈႁႅင်းဝႃႈ ၶႅၼ်မိၼ်းယိင်းၵွႆးၵဝ်ဝႆႉၼႆဝႃႈ ပီႈပႃႇမိုၵ်းဝႃႈမႃးၵႃႈၼႃႇ။ ၶႅၼ်တမ်ႇတၼ်းၼူတ်ႈၵဝ် ႁႅင်းႁႅင်း ဢဝ်ယိပ်းလၢပ်ႇယႃႈယႂ်ႇ။ ႁူၺ်း မႃးၼႃႈမူတ်း။ ဢူဝ်ႇၶေႇ ပီႈ ယၢင်ႇၼွႆႉ ပီႈပႃႇမိုၵ်းၵေႃႈ ပၼ်လိူတ်ႈႁဝ်း ပၼ်လိူတ်ႈႁႂ်ႈမႃးၼႃႈမႃးထႅင်ႈ ဢူၺ်း ယူႇၼၼ်ႉထႅင်ႈတူဝ်ၼႆႉ။ လူဝ်ႇမၢင်ႇသူပ်းၵႃႈၼၼ်ႉလႄႈ ဝႃႈၸႂ်ၵေႃႈ ၶဝ်ၽႅင်ၵႃႈတၼ်း ၽႅင်ၶဝ်ႈၼမ်။ ၼၼ်ႉၵေႃႈလႄႈ ပေႃးသတ်းတၼ်းၼႆႉ လႆႈတႅင်း လႆႈၽၼ်းၶေႃးလႄႈၵေႃႈ ၶဝ်ႈၼမ်ၼႃႇၼႃႇ။ ၶႃၵႆႇၶမ်း တီႈၼႆႈ ပႆႇလႆႈပိုတ်ႇယဝ်ႉၼႆႉ လင်ၼႆႉ ပိုတ်ႇယဝ်ႉဝႃႈတေႃႈ ပႆႇလႆႈပိုတ်ႇယဝ်ႉ မၼ်းလႅင်း။ ဢူဝ်ႇၶေႇ လႆႈပိုတ်ႇထႅင်ႈတဵင်ႈဢႃႉ လၢႆတဵင်ႈဢႃႉ။ သၼ်ၽႃႉလၢတ်ႈၼႃႈၽႃႇၵွပ်ႇၼၼ်ႉၼႆႉ ဢဝ်ဢႃႉ ၽႂ်မႃးၵေႃႈ လိူဝ်ပွတ်းၼႆႉ ထႅင်ႈသဝ်သွင်သဝ်ယဝ်ႉ။ တၢင်းဝႃႈပဵၼ်ၵႂၢႆးတႄႉ လႄႈ လႅၼ်ႈမႃးတေႃႇဢဝ် ပီႈမႃႉၶႃႈ ဝူတ်ႉသတၼ်ႇၵႂႃႇၵမ်း။ ၸႄႈယဝ်ႉ ယွၼ်းမႃးလႄႈ။ ၸဵမ် ႁူႉၵႂႃႇတူၺ်းၵွၼ်ႇ။ ဢၢႆႈပူ မႃးၼႆႉလူး ဢၢႆႈပူ။ ဝၢႆႇမႃးထိူင်းၼႃႇလူး ပိူၼ်ႈၵိၼ်ယႃႈၵိၼ်မၼ်းၼႃႇ ယင်းဢမ်ႇယဝ်ႉ။ ဢူဝ်ႇၶေႇ ၸႄႈပႅတ်ႇၸုတ်ႇယဝ်ႉဝႃႈ ပႆၼႃႇ ပႆ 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 လူဝ်ႇၵႂႃႇၵဵပ်းၶွင်ထႅင်ႈတၢင်းၼႆႉၵွၼ်ႇ။ တိုၵ်ႉတၼ်းပပ်ႉၶႃႈ ၵမ်းမွင်းဢႃႈ။ မီးၶွင်ၼၼ်ႉၼႆႉ လူဝ်ႇယူႇထႅင်ႈၼႆႉ ႁႂ်ႈပဵၼ်လူဝ်ႇဢႃႈ မႂ်ႇဢေႃးထီးလီးယႃး ၸဝ်ႈလူဝ်ႇ ပပ်ႉ ၶိူင်ႈမိုဝ်းပတိတ်ႉၶွင်ၼႆႉ။ ယဝ်ႉၸၢတ်ႈၼေႃႈဝႃႈ။ ၵမ်းၼႆႉ ၶဝ်ၼႆႉၵေႃႈ ၵႂႃႇမၢင်ပွတ်း ပႅပ်ႇသပၢႆးၸႂ်ဢဝ်ၼႆဝႃႈ။ ဢဝ်ထၢတ်ႈယၢင်ႇၵႂႃႇမၢင်လီဝႃႈ ပေႃးဝႃႈထၢတ်ႈသၵ်ႉသီႇလႆႈယဝ်ႉ။ ထၢတ်ႈၾႆးၵႂႃႇမၢင် ဢမ်ႇၶႂ်ႈၶဝ်ႈယဝ်ႉ။ ၽသူမ်ၼမ်ႉဢမရိတ်ႉ ဢဝ်ထၢတ်ႈသၵ်ႉသီႇၵႂႃႇမၢင်ၼႆႉၼေႃႈ။ ထၢတ်ႈသၵ်ႉသီႇ လၢႆၶိူင်ႈလၢင်းၸွမ်း။ ဢဝ်ၾႆး ဢဝ်ၾႆးဢွၵ်ႇ ဢဝ်ထၢတ်ႈသၵ်ႉသီႇသႂ်ႇ။ ၵႂၢင်လဵၼ်ႈလီဢႃႈ။ တၢင်းၼႂ်းငဝ်းဝႃႈ ႁွင်ႈပွတ်း တဵမ်တဵမ် ႁွင်ႈပွတ်းတဵမ်တဵမ်ၼၼ်ႉၼႃႇ။ ဢူဝ်ႈ ၵူၼ်းၼိူဝ်ႉသတ်းပႃႇမီးဝႃႈ သၢင်ႈၶွင်ၼိူဝ်ႉၵူၼ်းၶႅၼ်ႇဢမ်ႇလႆႈ။ ဢၼ်ၼၼ်ႉ ၶႃၵႆႇႁိင်ႇႁွႆႈၶမ်းဢမ်ႇမီး။ ဢၼ်ၼၼ်ႉတႄႉ သၢင်ႈလႆႈၵၼ်ဝဵတ်ႉဢၼ်ၼႆႉ တပ်ႉတၢၵ်ႇႁႅင်ႈၵၼ်ဝဵတ်ႉ။ ၼႆႉၵေႃႈ သၢင်ႈလႆႈ လွၵ်ႇဢဝ်လတ်း ဢေႃႈ လူဝ်ႇၶိုၼ်ႈၵႂႃႇဢဝ်တတ်း ႁႂ်ႈၸႂ်ႉလႆႈၼၼ်ႉ လွၵ်ႇၵဵပ်းလွၵ်ႇ လီလၢပ်ႈသူင်ႇဢဝ်တတ်းမႃး ၵမ်းၼႃႇ ၶေႃဝေးလႃးသၵ်းပႃႈလဵဝ် သႂ်ႇလၢပ်ႈသႂ်ႇႁၢင်ႈ ပပ်ႉၽလင်းမၼ်း မိူဝ်ႈဢဝ်ဢွၵ်ႇၶိုၼ်း ဢမ်ႇၵိၼ်လႆႈ လႆႈဢဝ်ဢွၵ်ႇၶိုၼ်းဢၼ်ၼၼ်ႉ။ ဝႅတ်ႉ ၶၢင်ႈဢၢႆႇထႅမ်ႇ ၸႂ်ႉလုၼ်း ၶၢင်ႈဢၢႆႇထႅမ်ႇ ၸႂ်ႉတပ်ႉၵၼ်ဝႅတ်ႉထႅင်ႈ မၼ်းပဵၼ် မၼ်းၸႂ်ႉဝႅတ်ႉဢၼ်ၼၼ်ႉ မၼ်းပဵၼ်ၵႂၢင်ၸႂ်ႉဝႅတ်ႉဢႃႈ။ ၶႃႈဢဝ်ထၢတ်ႈသၵ်ႉသိတ်ႉမႃးၼႆဝႃႇ။ ၵုမ်ႇပပ်ႉၵေႃႈ ပေႃးလႆႈႁၢႆလၢႆဢႃႈ။ ဢူၺ်း ၵိၼ်ၼႆႉ ဢၢင်ႈၶႃႈၵႆႇဝႃႈ ဢမ်ႇလႆႈလုၼ်းလူး လဵၼ်ႈၵႂၢင်ၼႆႉ။ ဢူဝ်းႁူဝ်း ၶဝ်ႈလိုၵ်ႉလိူဝ်။ ဢူဝ်းႁူဝ်း သွင်ၵမ်းၵေႃႈ ယင်းထိုင်ႁွင်ႈၸိူဝ်ႉ။ ႁႅင်း သဵင်ပေႃးၸႂ်လီၼႃႇ။ တဵမ်ႁၢၼ်ႉလႄႈ။ လႆႈထူႇလီ ၸူၼ်ၽဝ်ႇၽုတ်ႉ ပၼ်ႇၽပုရုတ်ႉ ပၢႆထၼူ။ တၢင်းဢွၵ်ႇယူႇလႂ်ဝႃႈ။ လႅၼ်ႈႁႃတၢင်းဢွၵ်ႇၵမ်းလူး ဢူၺ်း ပုၼ်ႉၼႆႉ။ ဢူဝ်ႇၶေႇ မႃးဢွၵ်ႇၼႆႉ ဝပ်ႉၵႂႃႇ ၸမ်ၸမ်ဢၼ်ၼႆႉ ႁႂ်ႈလႆႈဢွၼ်ၶိုၼ်ႈၵႂႃႇႁႃပီႁႃယၵ်ႉ တေလႆႈမီးၵူၼ်းမႃးပုၵ်ႇ ၵူၼ်းမႃးပုၵ်ႇႁဝ်းသၢမ်တူဝ်ၼႃႇ လႆႈပေႉ ႁႂ်ႈပေႉတင်းသၢမ်တူဝ် ပေႃးပေႉသွင်တူဝ် ဢမ်ႇလႆႈ ပေႃးမႃး ပေႃးၵႂႃႇၼႆ ၶဝ်ၶိုၼ်းၵိူတ်ႇၶိုၼ်းမႃး။ မၼ်းဢမ်ႇၸႂ်ႈၵူၼ်းပုၵ်ႇၶဝ် မၼ်းပဵၼ် NPC ဢႃႈ။ ဢူၺ်း သုမ်းၵုၼ်ၸႄႇလၢတ်ႇႁိၼ်သွင်ဢၼ်ၵွၼ်ႇမေႃႈ။ ပေႃးပေႉတေလႆႈ ယၢင်ႇႁူႉၼႃႇ ၶႃႈလိုမ်းပႅတ်ႈယဝ်ႉဢႃႈ။ ႁႂ်ႈပဵၼ်တေဝႅၵ်ႇၶွင်လႆႈၼၵ်းဢႃႈ ႁႂ်ႈပဵၼ်ၶိူင်ႈလၢင်းဢႃႈ ၶိူင်ႈလၢင်းၶူဝ်းသွင်ဢႃႈ။ တၢင်းၼၼ်ႉမီးမွမ်ၸဵမ်ယၵ်ႉၼႃႇ။ ဢူဝ်းႁူဝ်း ၸႂ်ႈ လိင်း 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 ၸႂ်ႈမွမ်ၸဵမ် မီး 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 ၸႂ်ႈလိင်း။ ၸမ်ႉလႄႈ ပီႈ ၸႂ်ယဵၼ်။ ဢူဝ်းႁူဝ်း မႃးလိူဝ်။ ဢူဝ်း ဢမ်ႇၶႂ်ႈၸၢင်ႈႁႂ်ႈထူၺ်ႈၸႂ်ဢဝ်လႄႈ။ တေၵႂႃႇပိူဝ်ႈဢဝ်ပွင်ႇမိုင်ႈ ဢူၺ်း ဢေႇဢူဝ်ႇၼီႇ ဢၼ်ၼၼ်ႉၼႃႇ ဢေႇဢူဝ်ႇၼီႇ ၼႃႇ ပေႃးလူင်းၵၼ်ၼႃႇ ဢူၺ်း တေၶႃႈတေၵဵပ်းၶွင် ၵၢၵ်ႇသေႃးလၢပ်ႇႁိၼ် ဢဝ်မီးမွမ်ၸဵမ်လုၵ်ႈ ၼႆႉဝႃႈလူင်း ဢမ်ႇဝၢႆႇဝၢႆႇၵႂႃႇတၢင်းမၼ်းၵမ်း တေလႆႈႁူႉၼႆၼႆႉ တၢင်းၼႆႉၼႆႉ ႁႂ်ႈမႃးပွင်ႇတီႈၼႆႈၼႆႉ တီႈၶႃႈမႃးသၵ်ႉ တီႈၶႃႈမႃး တီႈၶႃႈၵႂႃႇသၵ်ႉ မႄႈထပ်းၼီႇယႃႇ ၼီႇယႃႇ ၼီႇယႃႇ ၼီႇယႃႇ။ တၢင်းၵႂႃႇပီႈႁႃ ပီႈႁႃယၵ်ႉ ၸႂ်ယူႇတၢင်းၼၼ်ႈ ယူႇတၢင်းၼႆႈ ပသူမ်ၼမ်ႉဢမရိတ်ႉၵမ်း။ ဢဝ်ၾႆးမိူၼ်ၵဝ်ႇ။ ဢဝ်ၾႆး ဢဝ်ၼႆႉလီၵႂႃႇ။ ပေႃးၶဝ်သၵ်ႉၶႃႈ လိူတ်ႈၶႃႈတႄႉ ဢမ်ႇယွမ်းၼႃႇ။ ပေႃးတၢႆၵေႃႈ ၼၼ်ႉၼႃႇ လႆႈမႃးၵိူတ်ႇတီႈမိူဝ်ႈၵႆႈၼၼ်ႉၼႃႇ။ လႆႈလႅၼ်ႈၵႂႃႇမႂ်ႇ။ လႆႈပၼ်လိူတ်ႈယွမ်းၼမ်မၢင်သွင်တူဝ်လႆႈၼႃႇ။ တေမႃးတႅင်းသွင်ၵေႃႈဢမ်ႇလႆႈ။ သင်ဝႃႈလိူတ်ႈတႆးၶွၵ်ႈၶဝ်ယွမ်းၼမ် မၢင်သၢမ်တူဝ် ၵူၼ်းမႃး ၵူၼ်းပႂ်ႉပီႈႁႆႈယၵ်ႉ ပီႈလႅင် မၢင်ၶဝ်သၢမ်ၵေႃႉဢမ်ႇပေႉၵၼ်။ ႁႃၵေႃႈတေပေႉႁူဝ်ၼႃႇ။ မႂ်းၼႆႉ မႂ်းလႆႈႁူႉၼႃႇ။ ပိုင်ႈ ပိုင်ႈ။ လႆႈမၢင်ၸိူဝ်းဢၼ်မၼ်းမီးၾႆး ဢမ်ႇၶႂ်ႈၶဝ်ႈၼမ်။ ဢူဝ်ႇၶေႇ။ ၼႆႉၼႃႇ ပီႈႁႆႈယၵ်ႉၶႃႈ ထွင်ႇမၼ်းၼႄဝႃႈၼၼ်ၶႃႈ မႃး ၶႃႈမႃးယူႇမၢင်ပွတ်း တူၼ်ႈၽိုၵ်ႉသႃႇတီႈၼၼ်ႈၼႆၵေႃႈ ၶႃႈထွင်ႇၼႄမႃးဝႃႈၼၼ်ၼၼ်ႉ ႁႆႈလူင်ၼႆႉလႄႈ ၶူတ်ႉယႂ်ႇလႄႈ မႃးယူႇၸမ်ႁဝ်းယႂ်ႇလႄႈ ဝႃႈၼၼ်လႄႈ တေဢမ်ႇႁူႉဝႃႈယႂ်ႇတၢၼ်ႇၼႆၼႃႇ မၼ်းယူႇၵႆ ၶႃႈထွင်ႇၵႂႃႇတၢင်းၼၼ်ႉၶႃႈ။ တီႈၶႃႈမႃးမၢင် တူၼ်ႈၽိုၵ်ႉသႃႇ တၢႆၼမ်လိူဝ်ၼၼ်ႉ ဢဝ်တၢင်းတီႈၼၼ်ႈ မီးထမ်ႈၼၼ်ႉ လူးႁၼ်လူးၼၼ်ႉ ၵမ်းလႄႈ မီးသၢႆးသီလႅင်ဝႆႉၸိူင်ႉၼႆၶႃႈ။ လၢတ်ႈတေႃႇပီႈႁႆႈၵွၼ်ႇယဝ်ႉ။ สามารถมองเห็นสัญลักษณ์สีแดงของอัศวินไหยักษ์ ไหใหญ่ ႁႂ်ႈယႂ်ႇလႆႈဢဝ် ဢသဝိၼ်းႁႂ်ႈယႂ်ႇ ပၢပ်ႇ ၽၼ်းၵေႃႈ ဢမ်ႇတူင်ႉတိုၼ်ႇ။ ဢၼ်ၼႆႉ မီးသၢမ်တူဝ်ၼႆႉ တဵမ်ၼိူဝ်ႉတဵမ်တူဝ် တႄႉၵေႃႈ ၶဝ်ဝႆႉလီလီလႃႈ။ မီးသင်ပပ်ႉၵေႃႈ ပပ်ႉဝႆႉလႃႈ။ ၸုမ်းလၢႆတဝ်ႈသူင်ၶမ်း ၽႆး ဢဝ်မႃးၵပ်းတူဝ် ဢဝ်ဢၢႆႈၼွင်ႉၵေႃႉၵၢင်ၼႆႉၵွၼ်ႇ ၶႅၼ်းၵူႈတူဝ်ၼႃႇ။ ႁဵတ်းလႆႈလႄႈ ပပ်ႉၶႃႈ လႆႈႁၢႆဢႃႈ။ ဢူဝ်းႁူဝ်း ယွမ်းဢိၼ်ဝႆႉ။ ဢူဝ်ႇၶေႇ ငၢတ်ႈတူတ်ႇဢဝ်တူဝ် လိူဝ်တင်းသွင်တူဝ်။ ထႁၢၼ်ပိူၼ်ႈ ဢူဝ်းႁူဝ်း မႃးၼႃႈမူတ်း။ ထႁၢၼ်ပိူၼ်ႈလေႃႉ ပႆၶိုၼ်ႈၼိူဝ်ၵိင်ႇမႆႉၵေႃႈ ၶဝ်ဝႅၼ်ႈလူင်းဢႃႇၼမ်ႉပၢင်ႇလၢႆႇၵူၺ်းၶႃႈ။ ထႁၢၼ်ပိူၼ်ႈႁဵတ်းၼႃႇ ၵႂႃႇယူႇဝႆႉၼိူဝ်ၵိင်ႇမႆႉ ၶဝ်လႆႈၵႂႃႇၶိုၼ်ႈဢႃႇ မၢင်ႁၢႆႉ ၶဝ်လႆႈတူၵ်းၼမ်ႉပၢင်ႇလၢႆႇဝႆႉလႃႈ။ မႃးၼႃႈမူတ်းထႅင်ႈဢႃႈ။ ဢူဝ်း မၼ်းပႆ တဵမ်တဵမ်။ ဢူဝ်း ဝႅၼ်ႇမၢင်ႇၵၼ်။ ဢူဝ်ႇၶေႇ တၢင်းတူင်ႇငၢႆႈဝႃႈ။ ၶဝ်မိူၼ်ၵၼ်ၶႃႈလူင် ၶဝ်ပဵၼ်ၵေႃႉသၢႆဢႃႈ ၶဝ်ၼႆႉသၢႆဝဵတ်ႉ။ ဢူဝ်း မၼ်းတႅင်းၶႃႈႁႅင်းလႄႈ။ တဵမ်တဵမ်တိၼ် ပၢႆႇပၢႆႇၶႃႈ ၵူႈၵေႃႉ တူၺ်းလႃႈ ၼႃႈၶႃႈ ၼုၵ်ႉလိူတ်ႈမူတ်းယဝ်ႉၼႃႇ ၼုၵ်ႉလိူတ်ႈ ၼုၵ်ႉၼမ်ႉမၼ်း ၼုၵ်ႉၶယမ်မူတ်းယဝ်ႉ လမ်ၽိတ်း လတ်းတေႃႇဝိႁႃႇယႂ်ႇ လတ်းတေႃႇ မၼ်းႁၼ်ၵွႆးၼႃႇ။ လႆႈႁႆယႂ်ႇ သပ်ႉပဝုတ်ႉ ၶၢင်ႈလၢင်ႈဢႃႈ ဢၢၼ်ႇတူၺ်းၵမ်းၼႃႈ ပဵၼ်ယၢင်ႇ เพิ่มน้ำหนักอุปกรณ์สูงสุดอย่างยิ่งยวด ဝႃႈ သႂ်ႇဢၼ်ၼႆႉဝႆႉ တေလႆႈပႃးလၢပ်ႇပႃးသႂ်ႇၶူဝ်းယၢင်ႇလႆႈၼမ်ၼမ်ၼၼ်ႉၼႃႇ။ ဝႆႉလၢပ်ႇၼႆႉၶႃႈ ၸႂ်ႉလႄႈဝႃႈဝႃႈ။ ဢူဝ်ႈ ယၢင်ႇႁႅင်းယၢင်ႇၶႃႈ။ ၼၵ်း ၼၵ်းၵႂႃႇလူးၼႃႇ။ ဢူဝ်းႁူဝ်း ၶႂ်ႈတတ်းၶလိပ်ႉဝႆႉလီ ပီႈႁႂ်ႈယၵ်ႉၼႆၵွၼ်ႇၼေႃႈၼႃႇ။ ပၢႆး 51 ၼႃးထီးဢေႃႈ။ ပၢတ်ႇတေမႃး တေလုၺ်းတီႈလႂ် တေၵႂႃႇၸွႆႈပီႈႁႆႈၵွၼ်ႇ ပီႈႁႆႈၵမ်ႈဢုင်။ ဢူဝ်ႇၶေႇၶႃႈ ပၢႆး မႂ်ႇသုင်ၶႃႈ။